မိူဝ်ႈၼႆႉပဵၼ်ဝၼ်းသိၼ်ၼေႃႈ ပဵၼ်ဝၼ်း 15 ၶမ်ႈ ဝၼ်းလိူၼ်လပ်း မိူဝ်ႈၽုၵ်ႈပဵၼ်ဝၼ်းပီမႂ်ႇတႆးမိူဝ်ႈ ႁဝ်းဝႃႈတႄႉပဵၼ်ဝၼ်းပီမႂ်ႇမၢၼ်ႈၼေႃႈ မိူင်းႁဝ်းပဵၼ်မိူင်းမၢၼ်ႈၼၼ်ႉၼႃႇ မိူင်းတႆးၵေႃႈမီးယူႇၼေႃႈ။ တင်းမၢၼ်ႈတင်းတႆးပဵၼ်ဢၼ်လဵဝ်ၵၼ်ၼၼ်ႉၼႃႇ။ မၢၼ်ႈလေႃးၶႆ တႆးလေႃးမၢၼ်ႈ ယႃႇၽိတ်း ယႃႇပေမေႃးၵၼ်ၼႃႇ။ ပေႃးမႃးတႄႇၵူၼ်းမူး မၼ်းလီသဵင်ႈသဵင်ႈဢႃႈ ၵတ်းယဵၼ်မူတ်းဢႃႈ။ ၼင်ႇၼမိၵ်ႈ ဢတိတ်ႈၼမိၵ်ႈၽီ ၸဝ်ႈဝၢၼ်ႈၸဝ်ႈမိူင်းၽီ ပႂ်ႉသႃႇသၼႃႇ ၼၢင်းယီႈသႅၼ်ၵေႃႇၶဝ် မိူဝ်ႈၽိတ်ႈမိူဝ်ႈပၢင်း မိူဝ်ႈႁဝ်းမႃး မိူဝ်ႈတၢင်းၶဝ်ဝႃႈ ဢၢင်ႈဝႃႈတေမႃးထမ်ႇမၼႃႇ ၵွင်းမူးထၢတ်ႈ သူးတွင်းတဵမ်ထူၼ်ႈ သပ်ႉပိယု သပ်ႉပိယု သူးတွင်းတဵမ်ထူၼ်ႈ တီႈၶုၼ်ၼွင်ၼမ်ႉ ၼၢင်းယီႈသႅၼ်ၵေႃႇ တီႈၼႆႈ တီႈဝဵင်းမိူင်းပၼ်ႇၼေႃႈ ၼႆႉမၼ်းပဵၼ်ယႃႇၸဝၢင်ႇ ၵိုၵ်းပၢၼ်ႈၵိုၵ်းမိူင်းႁဝ်း ၼင်ႇႁိုဝ်သႃႇသၼႃႇတေႁိူဝ်ႈႁိူင်းပိူင်းသႂ် ၵႂႃႇဝၼ်းတႃႇမိူဝ်းၼႃႈၼၼ်ႉ ၼႆၵေႃႈ ပဵၼ်တႃႇဝုၼ်ႇပူၼ်ႉၽွၼ်းသူၵဝ်ႁဝ်းႁႃး ၸဝ်ႈၶႃႈတင်းသဵင်ႈတင်းလၢႆ ၸဝ်ႈပီႈၸဝ်ႈဢွၼ်ႇ ၸဝ်ႈၼွင်ႉၸဝ်ႈပေႃႈ ၵေႃႈပေႃးဝႃႈ ၵုသူဝ်ႇၼႃႇမုၼ် ဢတိတ်ႈဢႁွင်ႈ ဢၵျွင်းဝၼ်းလင် ႁဝ်းႁဵတ်းၵၢၼ်လီ ၵၢၼ်မျၢတ်ႈ ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ဝေႇယႃႇဝိၸ်ႉၸ ၵုသူဝ်ႇ ႁဵတ်းၵၢၼ်လီၵၢၼ်မျၢတ်ႈ ၸင်ႇလႆႈၵိူတ်ႇမႃးပဵၼ်ၵူၼ်း မႃးယႃႉသႃႇသၼႃႇ ၽြႃးပဵၼ်ၸဝ်ႈ ၵေႃးတမၼႆႉ ငၢႆႈငၢႆႈၼႃႇ ပေႃးဢမ်ႇမီးၼႃႇပုၼ်ႇပႃႇရမီႇ ႁဝ်းဢမ်ႇလႆႈမႃးယႃႉ။ ၸိူင်ႉၼၼ် ယႃႇပေယူႇပမႃႇတ လိုမ်းႁၢင်ႈလိုမ်းတူဝ် ယူႇသုမ်းမိူဝ်ႈသုမ်းဝၼ်း ယႃႇပေပွႆႇၶၢဝ်းယၢမ်းမၼ်း ပွႆႇပႅတ်ႈၵႂႃႇလၢႆလၢႆ။ ဝၼ်းတၢႆဢၼ်ဝႃႈၼၼ်ႉ မၼ်းၸမ်ႁဝ်းမႃးတိၵ်းတိၵ်း မၼ်းပႆႇဢႃႈ။ ဝၼ်းတၢႆၼႆႉ ႁဝ်းဢမ်ႇလႆႈၶဵၼ်းၵၼ်ဝႆႉ။ ႁဝ်းတေယူႇထႅင်ႈလၢႆလိူၼ်လၢႆဝၼ်းလၢႆပီ ႁဝ်းတေတၢႆ ဢမ်ႇၸွမ်းႁူႉလႆႈ။ ၵေႃႈဢမ်ႇႁၼ်ဝၼ်းတၢႆ ဢမ်ႇႁူႉ။ မၢၼ်ႈၵေႃႈမေႃတၢႆ တႆးၵေႃႈမေႃတၢႆ ပလွင်ပဢူဝ်း ပဵၼ်ယူၼ်းပဵၼ်ထႆးၵေႃႈမေႃတၢႆ ၵူႈၵေႃႉ။ ပေႃးတၢႆယဝ်ႉၵေႃႈ ၶဝ်ႈလိၼ်ၼႃႇ။ မၢၼ်ႈၵေႃႈၶဝ်ႈလိၼ် တႆးၵေႃႈၶဝ်ႈလိၼ် မုၼ်ၸဝ်ႈမုၼ်ၸၢင်းၵေႃႈၶဝ်ႈလိၼ် မူတ်းမူတ်းဢႃႈ။ ယႃႇပေဢဝ်ၶွင်ၵႅတ်ႇ ဢဝ်ၶွင်တႄႉမႃးၼေႃႈ။ တြႃးၶွင်တႄႉ မတ်ႉၼႂ်းၸႂ်သူ မၢၵ်ႇၼမ်ႉႁွႆႈၶေႃး 2-3 ဝၼ်းၵေႃႈၶၢတ်ႇဢႃႈ။ ၵိလေႇသႃႇယမ်ႉၶၢတ်ႇဢႃႈ။ မတ်ႉၼႂ်းၸႂ် ထမ်ႇမတြႃးၼႆႉ လမ်ႇလွင်ႈ လႆႈငိုၼ်းလႆႈၶမ်း တႃႇလႆႈသိၼ်လႆႈထမ်းၼႃႇ။ မႃးတီႈလႂ်မႃး ၼမ်ႉၸႂ်သူ ပေႃးဢမ်ႇႁၵ်ႉတႄႉ ႁဝ်းဝႃႈဢမ်ႇမႃးၼႃႇ။ ႁဝ်းၵူၼ်းထဝ်ႈၼႆႉ မၼ်းငၢႆႈငၢႆႈ ငိုၼ်းၶမ်းၵေႃႈ ဢမ်ႇလူဝ်ႇၵႅဝ်ႈသႅင်ပိူၼ်ႈတၢၼ်း ၵႂႃႇမိူင်းၵုတ်ႈ မႃးၼွၼ်းၶိုၼ်းလဵဝ်ၵေႃႈ ပေႃးလႆႈသွင်ႇ ၵူႈပိူၼ်ႈဢဝ်ၶမ်းဢဝ်သႅင်တၢၼ်းၼႃႇ ပေႃးလႆႈလႅၼ်ႈပၢႆႈငိုၼ်းၼေႃႈ လႅၼ်ႈပၢႆႈၶမ်း မၢင်ၵေႃႉၶႂ်ႈလူႇ ပေႃးၶႂ်ႈဢမ်ႇဢဝ် ဢဝ်တြႃး ဢဝ်ၼမ်ႉၸႂ်ၵူၼ်းၵေႃႈ ႁႂ်ႈၵူၼ်းပဵၼ်ၵူၼ်းလီ မၢၼ်ႈၵေႃႈပဵၼ်မၢၼ်ႈလီ တႆးၵေႃႈပဵၼ်တႆးလီ ပလွင်ပဢူဝ်း ယႃႇပေၽိတ်း ယႃႇပေမေႃးၵၼ်။ ၼႂ်းမိူင်းတႆးမျၢၼ်ႇမႃႇ ၼိုင်ႈဢၼ်တွၼ်ႈ ပီႈတွင်ႇၸူႉႁဝ်း မိူင်းၸုတ်ႉတုမ်ႁဝ်းတင်းသဵင်ႈၼႆႉ ပဵၼ်ၵူၼ်းလီသဵင်ႈသဵင်ႈ ဝႆႈသေႃႉ ဝႆႈသႄႉ ဝႆႈၽၼ်း ဝႆႈၽိၼ်း ႁဵတ်းလဵၼ်ႈႁဵတ်းလေႃႈ မၼ်းထိုင်တီႈထိုင်တၢင်း ႁဵတ်းသင်ထိုင်တီႈထိုင်တၢင်း ႁဝ်းဢမ်ႇလႆႈသၢင်ႈလၢင်းတၢင်းၼႃႈ ဢမ်ႇလႆႈႁွတ်ႈၼိပ်ႉပၢၼ်ႇ ႁဵတ်းၵၢၼ်တႃႇၼၵေႃႈ မၼ်းထိုင်တီႈထိုင်တၢင်း ႁဵတ်းၵၢၼ်သိၼ်သီႇလ သိၼ်ႁႃႈၶေႃႈၼႆႉၵေႃႈ လူဝ်ႇၵမ်သိၼ် ယိပ်းမၼ်ႈပၼ်ၵႅၼ်ႇ ၽႃႇဝၼႃႇၸီႇၽႅၼ်ႇ သမထၵမ်ႇမထၢၼ်း ဝိပသ်သၼႃႇၺၢၼ်ႇ ယၵ်ႉတူၺ်းၼိူဝ်ရုပ်ႈၼၢမ်ႇၶၼ်ႇထႃႇ ႁၼ်ထိုင်ဢၼိၸ်ႉၸသၽေႃး တုၵ်ႉၶသၽေႃး ဢၼတ်ႉတသၽေႃး ၸိူဝ်းၼၼ်ႉၵေႃႈ ႁဵတ်းမၼ်းထိုင်တီႈထိုင်တၢင်း ႁဝ်းၸင်ႇလႆႈသၢင်ႈလၢင်းၸႂ်ႁဝ်း။ သြႃႇသမႃးၵေႃႈ ထဝ်ႈၵႂႃႇတိၵ်းတိၵ်း တၢႆပႅတ်ႈဢႃႈ ထႅင်ႈဢိတ်းၼိုင်ႈ ၶူးဝႃးဝုၼ်းၸုမ်ႉ မၼ်းတေတၢႆပႅတ်ႈသူဢႃႈ။ ၽႃႇတိပ်ႉၵေႃႈ ၽႃႇတၢႆ ၼႂ်းလေႃးၵၼႆႉ မရၼ မၼ်းဝႆႉၼႃႈလဵၵ်ႉၼႃႈယႂ်ႇ ဝႃႈၵူၼ်းၽၢၼ် ၵူၼ်းမီး ၵူၼ်းပီး ၵူၼ်းယွမ် ၵူၼ်းႁၢင်ႈလီ ၵူၼ်းႁၢင်ႈၸႃႉ ၵူၼ်းငိူဝ်ႈ ၵူၼ်းဢႃႉ ၵူၼ်းလႅတ်း ၵူၼ်းမီးပိင်ႇၺႃႇ ဢဝ်ၵႂႃႇမူတ်းမူတ်းဢႃႈ။ ပေႃးထိုင်ဝၼ်းၸဝ်ႉၸဝ်ႉ ႁဝ်းတေလႆႈၵူမ်ႈၼႃႈပၼ်ၵုၼ်ၽီမရၼ။ မိူဝ်ႈၶၢဝ်းယၢမ်းမီး ႁဵတ်းတိၵ်းတိၵ်း ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ လိုမ်းတိုမ်း ပေႃးလိုမ်းသိၼ်ထမ်းတြႃးၶႅၼ်းၼႃႇ ပတ်းဢဝ်ၵဝ်ႈၵႃႇငႃးလၢႆး တူၵ်းငႃးလၢႆး ၸင်ႇလႆႈၵိူတ်ႇမႃးပဵၼ်ၵူၼ်း ႁႂ်ႈမၼ်းငၢႆႈငၢႆႈၼႃႇ။ သူဝႆႉၸႂ်လီလီ ႁဝ်းမႃးယႃႉယဝ်ႉ သႃႇသၼႃႇၽြႃးတေႃႇပဵၼ်ၸဝ်ႈ လူဝ်ႇဢဝ်ဝႆႉၼႂ်းဢူၵ်းၼႂ်းၸႂ် ၵျၢင်ႉၵမ်ၸွမ်း ၶေႃႈသင်ႇၵႂၢမ်းသွၼ်ၽြႃးတေႃႇပဵၼ်ၸဝ်ႈ ငိူင်ႉဝႄႈၵၢၼ်ပၢပ်ႇ မိူၵ်ႈလိူၵ်ႈႁဵတ်းၵၢၼ်လီလီ။ ပေႃးဢမ်ႇမီးၸိူဝ်းၽြႃးၼိပ်ႉပၢၼ်ႇယူႇ ၸမ်ၽြႃးၵေႃႈ ၸမ်လၢႆလၢႆၵေႃႈ ၽြႃးပဵၼ်ၸဝ်ႈ ဢမ်ႇၸၢင်ႈႁႂ်ႈႁိုဝ် ၼင်ႇၵဝ်ႇ လႆႈၵွတ်ႇႁူဝ်ၶဝ်ႇတူၺ်းလၢႆလၢႆ ႁဝ်းဢမ်ႇၵျၢင်ႉၵမ်ၸွမ်း။ ၸိူင်ႉၼၼ်ၼႆႉ ႁဝ်းၸဝ်ႈၽူႈၸုမ်းၵေႃႈ ဢီးလူသူၼႃႇၼႃႇ ၶမ်ႈၶိုၼ်းၼႆႉၵေႃႈ တေလိုၵ်ႉၵႂႃႇလွႆးလွႆး ပဵၼ်ပၢင်ပွႆးတြႃး မိူဝ်ႈၽုၵ်ႈမႃးၵေႃႈ ပဵၼ်ပွႆးပီမႂ်ႇတႆး ပီမႂ်ႇမၢၼ်ႈ ပီမႂ်ႇၵူႈၽႃႇသႃႇယဝ်ႉ။ ၸႂ်ႁဝ်းမၼ်းယႂ်ႇၶိုၼ်ႈမႂ်ႇၶိုၼ်ႈတိၵ်းတိၵ်း ယႃႇပေၵႂႃႇလွင်ႈၽုင်တႆး မိူၼ်ၸိူင်ႉသဵင်ၵွင်ယၢင်း သဵင်ၵွင်ယၢင်း သဵင်ၵွင်ယၢင်းလမ်ၼႆႉ ၵိၼ်လဝ်ႈၵိၼ်ယႃႈ ၵိၼ်ၼိူဝ်ႉၵိၼ်လဝ်ႈၵိၼ်ယႃႈ လွင်ႈၽုင်တႆး လွင်ႈၽုင်တႆး ဝၵ်ႉဢမ်ႇလႆႈ တႃႇၼဢမ်ႇလႆႈ သီႇလဢမ်ႇလႆႈ ၽႃႇဝၼႃႇၵေႃႈဢမ်ႇလႆႈၼႆႉ ပေႃးတၢႆၵဝ်လႆႈမႆႈ ၵဝ်လႆႈႁႆႈ ႁႆႈၵႂႃႇငႃးလၢႆးၼၼ်ႉၼႆႉ။ ပေႃးဝႃႈမီးသိၼ် မီးထမ်း မီးတြႃး မီးဢုၵ်ႉၸႃႇ သုတ်ႉပၵွင်းၸဵတ်းပႃး မီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ပဵၼ်မၸ်ႉၸုတြႃးသီႇပႃးၼႆတႄႉ ပုၵ်ႉၵူဝ်ႇၽူႈၼၼ်ႉၼႆႉ ပဵၼ်သထေးလူင်ဝႃႈ။ ပဵၼ်သမ်ႉမႃး မၼ်းပဵၼ်ၵူၼ်းပုၵ်ႉၵူၼ်းၽၢၼ် ယွၼ်းၶဝ်ႈပိူၼ်ႈၵိၼ်ၵေႃႈ ပဵၼ်သထေးလူင်။ မၢင်ၵေႃႉ မီးငိုၼ်းမီးၶမ်း မီးႁေႃႁိူၼ်း ပဵၼ်ၵဝ်ႈသၢပ်ႇ 10 ထၢပ်ႈ မီးႁေႃႁိူၼ်း မီးငိုၼ်းမီးၶမ်း မုၵ်ႉၸႃႇယတၼႃႇ ပေႃးတဵမ်သုင် ပေႃးတၼ်းလွႆသဝ်မိူင်းဢႃႈ မီးသိၼ်မီးထမ်း မီးတြႃး မီးၸႂ်မဵတ်ႉတႃႇ ႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇ။ ၽြႃးပဵၼ်ၸဝ်ႈႁွင်ႉဝႃႈ ပဵၼ်ၵူၼ်းၽၢၼ်ဝႃႈၼၼ် ပဵၼ်ၵူၼ်းတုၵ်ႉၵူၼ်းၽၢၼ်။ ႁဝ်းလူႇတၢၼ်း 100 ပွၵ်ႈ ပႆႇတၢၼ်ႇႁဝ်းၵမ်သိၼ်ပွၵ်ႈၼိုင်ႈ၊ ႁဝ်းၵမ်သိၼ် 100 ပွၵ်ႈ ပႆႇတၢၼ်ႇႁဝ်းလႆႈၽႃႇဝၼႃႇမဵတ်ႉတႃႇပွၵ်ႈၼိုင်ႈ။ သူင်ႇမဵတ်ႉတႃႇၼႆႉၵေႃႈ ဢမ်ႇငၢႆႈၼႃႇ။ ႁဝ်းၽႃႇဝၼႃႇမဵတ်ႉတႃႇ 100 ပွၵ်ႈ ပႆႇတၢၼ်ႇႁဝ်းၽႃႇဝၼႃႇသမထၵမ်ႇမထၢၼ်း ပုတ်ႉထႃႇၼုသတိ ထမ်ႇမႃႇၼုသတိ သင်ႇၶႃႇၼုသတိ မရၼႃႇၼုသတိ ပွၵ်ႈၼိုင်ႈ။ ႁဝ်းၽႃႇဝၼႃႇသမထ 100 ပွၵ်ႈ ပႆႇတၢၼ်ႇႁဝ်းၽႃႇဝၼႃႇဝိပသ်သၼႃႇပွၵ်ႈၼိုင်ႈ ႁၼ်ထိုင်ဢၼိၸ်ႉၸ တုၵ်ႉၶ ဢၼတ်ႉတႃႇၼၼ်ႉ။ ၶႃႈႁၢၼ်မီးၵူႈမိူင်းဢႃႈ။ ၵူၼ်းၶီႈၵေႉႁေတႃ မၼ်းတိုၵ်ႉမီးဢႃႈ။ ႁဵတ်းသင်ၵေႃႈ ပိူၼ်ႈတိုၵ်ႉၵႅၼ်ႇတႃ မိူၼ်ၸိူင်ႉႁဝ်းၶူးဝႃး ၽူႈၸုမ်းမႃးမဵတ်ႉတႃႇ မႃးမိူင်းတႆး မႃးႁဵတ်းၵၢၼ်ၵုသူဝ်ႇၵူႈတီႈ ပိူၼ်ႈမီးဢႃႈ။ ၵူၼ်းႁၵ်ႉတၢင်ႇၽိုၼ်ၼင် ၵူၼ်းၸင်းတၢင်ႇၽိုၼ်သၢတ်ႇ ၵူၼ်းၽမၢတ်ႇ မီးတဵမ်ဝၢၼ်ႈတဵမ်မိူင်းဢႃႈ။ ၵေႃႈႁဵတ်းလီႁဵတ်းမျၢတ်ႈၵေႃႈယဝ်ႉ ပေႃးၸဝ်ႈလီၼႃႇ လူဝ်ႇဝႆႉၼႂ်းၸႂ်သင်ၼႆမဵဝ်းဢႃႈ။ ၵေႃႈႁဵတ်းလီႁဵတ်းမျၢတ်ႈ တႄႉမၼ်းတိုၼ်းလီတိုၼ်းမျၢတ်ႈ သႅင်ၸႅတ်ႈၶမ်းၸႅတ်ႈၼႆႉ တိုၼ်းမီးၵႃႈမီးၶၼ်ၼႃႇ။ ပိူၼ်ႈဢဝ်သႂ်ႇၾႆးၵေႃႈ ၶိုၼ်းၵႃႈၶၼ်ၶိုၼ်းယႂ်ႇမႃး မိူၼ်ၸိူင်ႉသဵင်မိူင်းသူႈမိူင်းၵွင်းၸိူဝ်းၼၼ်ႉ ၽဝ်ၾႆးၵေႃႈ ၶိုၼ်းမႃးၵႃႈၶၼ်ယႂ်ႇမႃး။ ၵူၼ်းႁဝ်း တေႃႇၸိူင်ႉၼၼ်ၼႃႇ ပေႃးပဵၼ်ၵူၼ်းၸႅတ်ႈၵူၼ်းမၢၼ်ႇ မၼ်းၶၢမ်ႇလႆႈ ၶၢမ်ႇတုၵ်ႉ ၶၢမ်ႇယၢပ်ႇ ၶၼ်ႇတီႇ ပႃႇရမီႇ ဝီႇရိယ မဵတ်ႉတႃႇၼႆႉ မၼ်းမီးၼႂ်းၸႂ်ၼႆႉ မၼ်းတိုၼ်းပဵၼ်လႆႈ။ မီး ၵူၼ်းလီၼႆႉ မၼ်းတိုၼ်းလီယူႇၼၼ်ႉၼႃႇ။ တူဝ်မၼ်းၵေႃႈလီ ၸႂ်မၼ်းၵေႃႈလီ ၵႂၢမ်းလၢတ်ႈမၼ်းၵေႃႈလီ။ ပေႃးၵူၼ်းလီၼႆႉ ပေႃးၵူၼ်းလီၼႆႉၵေႃႈ ၸႂ်ၵေႃႈလီ ၵႂၢမ်းလၢတ်ႈၵေႃႈလီ လွင်ႈႁဵတ်းလွင်ႈၵျၢင်ႉတၢင်းၵၢၼ်မၼ်းၵေႃႈလီၼႆႉ ၸင်ႇဝႃႈပဵၼ်ၵူၼ်းလီၵူၼ်းမျၢတ်ႈ။ ဢၼ်ၼႆႉ မႃးၶဝ်ႈၼႃႈမီးၶမ်းမၢၼ်ႇ ပီၵၢႆၼႆႉ မႃးတႄႇၵွင်းမူးတီႈၼႆႈ ၵွင်းမူးသူးတွင်းတဵမ်ထူၼ်ႈ မင်ႇၵလႃႇၸုမ်းမိူင်း ၼၢင်းယီႈသဵင်ၵေႃႇၼႆႉ တွင်းဝႆႉလႄႈ သႃႇထုလႄႈ။ ၸွမ်းၵွင်းမူးသူးတွင်းတဵမ်ထူၼ်ႈ မင်ႇၵလႃႇၸုမ်းမိူင်း ၼၢင်းယီႈသဵင်ၵေႃႇၼႆႉ မၼ်းမီးဝႆႉ။ ၵူၼ်းၸႂ်မၢပ်ႇလႆႈႁၢပ်ႇမၢၵ်ႇႁိၼ်၊ ၵူၼ်းထိုဝ်သိၼ်လႆႈႁွတ်ႈၼိပ်ႉပၢၼ်ႇ၊ ႁၵ်ႉၵၼ်ၵေႃႈပၼ်တၢင်းၵိၼ်၊ ထိုဝ်သိၼ်ၶႂ်ႈႁွတ်ႈၼိပ်ႉပၢၼ်ႇ။ တူၼ်ႈမႆႉယႂ်ႇၸၢင်ႈမီးၽီ၊ ၵူၼ်းၼင်ႈလီၸၢင်ႈမီးၸဝ်ႈ၊ ၶဝ်ႈတေသဵင်ႈၵိၼ်ဝၢၼ်၊ ၵူၼ်းတေတုၵ်ႉတေၽၢၼ်ၼွၼ်းလႆႈ၊ တြႃးပိင်ႇၺႃႇငိုၼ်းၶမ်း ၵႅဝ်ႈသႅင် မီးယူႇၵူႈငဝ်ႈမႆႉ၊ ပေႃးၽႂ်ၵႆႉမၼ်းၸၢင်ႈမီး။ ပတိၵ်ႉၶသၺ်ႇၺႃႇ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈသြႃႇတၵ်ႉၵႃႇ မိူဝ်းၼႂ်း သၢင်ႈပႃႇရမီႇမႃး